2 လိူၼ် 3 လိူၼ် 4 လိူၼ် 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် မႅၼ်ႈၼေႃႈ ၼၢင်းၼေႃႈ ဝႃႈၼႃႇ။ သိပ်းလိူၼ်ၵေႃႈ ၼွင်ႉၵဝ်ၵိူတ်ႇမၼ်းမႃး ၼႃႈမၼ်းၵိုမ်းၵိုမ်း ႁဝ်းႁၵ်ႉတႄႉမိူၼ် မႄႈၶမ်း ပႃႈပႃႈ လုၵ်ႈၼၢင်းၶမ်း မႄႈၸေႈလင် ပႃႈပႃႈၼၢင်း မႄႈၸေႈလင် ဢၼ်ၼၼ်ႉ ဢိူဝ်ႈ ၼႃႇ။ ႁွၵ်ႈထူတၢၼ်ႇၼႆႉ လႅမ်ႈလႆႈၼႆၵေႃႈ ၵႃႈယဝ်ႉၵႃႈယႃႇၵႂႃႇပီႈၼႃႈ ၼမ်ႉသဝၼ်ၶမ်း ၶွပ်ႈမိုဝ်းလီၵႅၼ်ႇဝၢင်းဢိူဝ်ႈ။ ပႃးၵမ်သြႃႇႁွင်ႇ ၵျွင်းမုၼ်ၵူၼ်း ၵျေႃႇလွမ်မိူင်း ႁဝ်းတႄႉ ပီႈဢိူၺ်း သင်ၸိူဝ်ႉ ၸၢင်ႈလၢတ်ႈၸၢင်ႈလႆႈ ၸၢင်ႈၶႆႈၸၢင်ႈဢွင်ႇ ၸွင်ႇပွၼ်ႇဢိူဝ်ႈ ပီႈဢိူၺ်း။ ႁႂ်ႈပဵၼ်ၵႃႈယဝ်ႉ ပဵၼ်ၵဝ်ႈၵႃႈယႃႇ ၽႃႉၽႃႇၵွမ်ႇ သုတ်းပဵၼ်တုတ်ႉၵေႃႈ ၶႃႈမႆႈမိုဝ်းပိူင်မိုဝ်းၼႆႉ မႃးယူႇႁူဝ်ၶႆႈၵွၼ်ႇၼေႃႈ။ သင်ၸိူဝ်ႉပီႈၼွင်ႉႁၵ်ႉၵၼ်မၼ်ႈမၼ်ႈ ဢေႇၵၼ်ႇတၢမ်ႇၵၢတ်ႈ ဝၼ်းၼိုင်ႈသူလႅဝ် လႄႈသဝ်းယူႇႁိူၼ်းၵၢင်ၽႃလၢႆး မႃးသၢင်ႈတိူင်းလၢပ်ႈမိူင်းၼႆႉ မၼ်းႁၢင်ႈ ၵျေႃႇၼႃႈၼမ်ႉသဝၼ် ၶၢဝ်လွၼ်ႉတွၼ်းပီႈၼႃႈ မျႃးမွၼ်းယွတ်ႈယုၵ်ႉ ပုၵ်ႈပၢင်ႇလၢႆႇၵႆႇၶူဝ် ၶဝ်ႈၸူးပဵၼ်ၼၼ်ႉ ဢဝ်လႆႈမီးသူလႃႇၼၼ်ႉ။ ၸဝ်ႈပီႈၵေႃႈ လၢတ်ႈပၼ်လႅင်းလႅင်းၵႂႃႇ သႅင်ဢပျၢင်ႇၵူၼ်းလဝ်ႈၵေႃႈ တႆႈသဝ်းသၢင်ႈႁိူၼ်းယၢၼ်ဢိူဝ်ႈ ၶိုၼ်းလွင်ႈတၢင်းႁၵ်ႉပႅင်း ပီႈၵွၼ်ႇႁွၵ်ႇၼႆႉၼၢင်း ၸဝ်ႈဝႃႈ ၸၢတ်ႈၼႆႉ ပေႃးဢမ်ႇလႆႈသူ ပေႃးၼႆ ပဵၼ်ၼေႃႈၼၢင်းၼေႃႈ ဝႃႈၼႃႇ။ ၵွၼ်ႇၵွၼ်ႇၸေႃႇတၢႆၵႂႃႇ ဝႃႈၼႃႇ။ ယဝ်ႉၶဝ်ႈမႃးတၢႆ ပဵၼ်လုၵ်ႈပဵၼ်လၢင်းၵႂႃႇ လူၼ်ႉၶမ်းပွမ်ၸၢမ်ပွင် ၶၼ်ဝႃႈမႃး ဢၵိုဝ်ႉဢၵႃႉ ဢလိုဝ်ႈဢလႃး လႆႈပွမ် ပေႃးလႆႈ 10 ၶူပ်ႇ ႁွမ်ၽိုၵ်းၵွမ်ႈၵၼ် ထူယဝ်ႉၵူၺ်း။ ပေႃးၵူဝ်ၵေႃႈ တႃႇသူဢဝ်ႁဝ်းလႃႈ ၵူၼ်းလဝ်ႈဢိူဝ်ႈၼႃႇ မၼ်းပဵၼ်သင်ၼႃႇ။ ၸဝ်ႈဝႃႈ ပေႃးဢမ်ႇဢဝ်ၵေႃႈ ၵူဝ်လႆႈၸမ်ၵွင်ႈ ပီႈဝႃႈ ႁႂ်ႈၽၢတ်ႇယၢၼ်ၼၢင်း ၶဝ်ပိူၼ်ႈဢဝ်တႃႉၵေႃႈ ဢဝ်မႂ်းယူႇ သမ်ႉမႃးလႆႈ ပေႃးဝႃႈႁႂ်ႈမိူဝ်းၼေႃႈ။ ဢဝ်လႄႈ ပီႈၶမ်းၼုမ်ႇ ပွမ်လီယၢင်းၼႃႈ ပေႃႈၼွင်ႉၵေႃႈ ႁၵ်ႉမၼ်ႈမၼ်ႈ ၸိုင်ႁႂ်ႈသူလႅဝ်း လႆႈပဵၼ်ပေႃႈၸၢင်းလႄႈ မႄႈၸၢင်းၼႃႈၼႆႉ ၼုတ်ႈဝၢၼ်ႇၶမ်း ပွမ်သႅင်ၼၢင်း ၸိုင်ႁႂ်ႈသူလႅဝ်း လႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း လႆႈလွင်ႈမွၵ်ႇသေ ႁူမ်ႈဢူဝ်းလဵဝ်ၵၼ်ၵႂႃႇၼေႃႈ။ ႁဝ်းလႆႈတႄႉလၢတ်ႈမႅင်ႇဝႃႈ သႅင်ပေႃးတၢၼ်ႇၵၼ်ၼႆၵေႃႈ တၢၼ်ႇပွင်လႄႈတၢၼ်ႇၸႅင်ႈ ၶေႃႈၵႂၢမ်းလဵမ်ႈႁႅင်း ၼမ်ႉႁူၶူမ်မွၵ်ႇမေႃႇ ၸမ်တႆႈၼၼ်ႉႁွင်ႈၼင်ႇ ၵႂၢမ်းယႂ်ႇတူဝ်ၼႆႉ ယိၼ်းႁိူဝ်ႉတွၼ်း ပီႈၵွၼ်ႇတၼ်းလီတမ်ႇ မင်ႇၵလႃႇ သူပျႃးလၢမ်းလၢမ်း ၶႃႈမိူဝ်ႈပေႃးၵမ်ႈဢူဝ်းၵေႃႈ ၸွင်ႇမွၵ်ႇၶိုၼ်းၶူၼ်ႉၶိုၼ်း ၶႆႈၶိုၼ်းၽေ ပၼ်ႁႂ်ႈလႆႈၸႅင်ႈ ပၼ်ႁႂ်ႈလႅင်းၸႂ်ၼႃႇၼႃႇ။ ဢေႃႈ ၶႅၵ်ႇၼႆႉ သင်မႅင်သႅင်ႁၢၼ်ယၢၼ်ပေႃႈ ၼေႃႇၼၢင်းၵေႃႈ ၼႃႈၵၢင်ပၢင်ႇပၢင်ႇ ဢွၼ်ပွမ်ၵွင်ႈငဝ်းလိူၼ်ဢိူဝ်ႈ။ မိူဝ်ႈၵႆႈယဝ်ႉၵေႃႈ လၢတ်ႈၼႄသင် ၽဵင်ႇမဵတ်ႉတႃႇ ဝႃႇသၼႃႇ သဝ်းတွၼ်ႈမိူင်းၼႆႉ လူဝ်ႇၵျိူၵ်ႈ ဢမ်ႇပျၢၼ်ႇဝႃႈၼႆ သေလႄႈ မိတ်ႈမိူၼ်ယဝ်ႉ ႁဵတ်းလုၵ်ႈၶူၺ်ၸဝ်ႈတိူင်းၵေႃႈ လပ်းမိူင်းၼႆႉ မၼ်းႁၢင်ႈတေၵျေႃႇလိူတ်ႈတွၼ်း။ ၵူၺ်းၵႃႈ ပေႃးဝႃႈလၢတ်ႈၵႂႃႇ ၵႃႈၼႆႉလႄႈ ဢမ်ႇလႆႈ ၼႆၵေႃႈ တေၸႂ်ၼင်ႇႁိုဝ်လႆႈ ၶိုၼ်းပဵၼ်ႁူၼ်ၵူၼ်းမဵၼ်မွင်မေႃ ပီႈၸၢႆးဢီႈၵွၼ်ႇ ဢဝ်တႄႉ တၢင်းမႆႈတၢင်းႁႆႈတၢင်းၽၢတ်ႇယၢၼ် ပွမ်ၼၢင်းသၢဝ်ၶဝ်ယဝ်ႉဝႃႈ။ ၼႆၵေႃႈ လၢတ်ႈၵၼ်လႅင်းလႅင်းၵၼ်ၼေႃႈ ၵၼ်ၶေႃႈၶၢဝ်ႇဢိူဝ်ႈ ၶိူဝ်းလွင်ႈႁဝ်းလႆႈမႃး ႁၵ်ႉၸူးႁူႉၸၵ်းၼႆႉ မိူဝ်းၼႃႈၼၢင်းယႃႇပေလိုမ်း။ ႁဝ်းလႆႈၶဝ်ႈပဵၼ်ၵူၼ်းႁၢင်ႈၸႃႉတီႈပီႈဢိူၺ်း ႁူႉတၵႃႇၼွင်ႉလူင်လူင်ပီႈဢိူၺ်းၼေႃႈ။ ႁဵတ်းၵူၼ်းၽဵဝ်ႈၶီႈဝူဝ်း ၵူၼ်းထူဝ်းၶီႈၵႂၢႆး ၵူၼ်းယၢႆးၶီႈမူ ၵူၼ်းထူၸွမ်းငိုၼ်းၸွမ်းယေးၵေႃႈ တၵႃႇၼၢင်းၵေႃႈ ၵျိူၵ်ႈၼႃႇပီႈဢိူၺ်းၼေႃႈ။ ဢၼ်ၼႆႉ တဵမ်ၸႂ်ႁႂ်ႈမၼ်ႈမၼ်ႈ တေလႆႈၵိင်ႇတိင်ႇလၢၼ်ႇယၢၼ်ပွမ် လီယၢင်ႇ လူဝ်ႇပၼ်ၵၢၼ်ပၢင်ၼူႉ ၸွင်ႇပေႃးၵေႃႈၼေႃႈ ယဵၼ်ႁၢၼ်တႆးတွၼ်ႈမိူင်းၵႆပီႈၼေႃႈ။ ႁဝ်းလႆႈတႄႉပႄႇပီႈၼႃႈ ႁဵတ်းသင်ၵေႃႈ တတ်းၼႃႇၼႃႇဝႃႈ ႁဵတ်းႁႂ်ႈၵေႃႈႁဝ်းၵျႃႉၼႆႉ ႁဵတ်းၼႃႇၵေႃႈႁဝ်းမေႃလူင် ပီႈၶူးတေႃႇၵေႃႈလၼ်ႇၵၼ်ဢိူဝ်ႈ။ ပေႃးၶုၼ် 60 ဝၼ်းၼႆႉ ယဝ်ႉသွင်တူဝ်ၼႆၼၼ်ႉ ၼၼ်ႉၼႃႇ။ ဢမ်ႇၵျႃႉၵႃႈယဝ်ႉၵေႃႈ ယႃႇၵေႃႈၼၢင်းၼေႃႈ ၼႃႇႁဝ်းတေႁၢင်ႈၸႃႉ သေတႃႉ ဝၼ်းၼႆႉၵေႃႈ ပီႈသူပ်းၶီႈလႆႈ ဝိုၼ်ၸေႃႇၼဵပ်ႇၽႃႇပီႈဢိူၺ်း။ ၽွင်းဝႃႈ ပီႈသူပ်းပဵဝ်ၼႃႈၵေႃႈ ဝိုၼ်တီႈၼႃႈႁၢမ်း ၵူၺ်းလွၵ်းမၢၵ်ႇၼႃႈလၢႆး ၶႂ်ႈၵျၢမ်းတႄႉ ဢိူဝ်ႈ ၵျၢမ်းၵႂႃႇ ပေႃႈၼၢင်းၼုမ်ႇၶဝ် ႁၵ်ႉပဵၼ်ၼႃႈလၢႆး ဢွၵ်ႇမၢၵ်ႇၽၢၵ်ႇတၢင်းၵႂႃႇ ၼၢင်းၶဝ်ၵႂႃႇၼေႃႈ။ ၸင်ႇဝႃႈ တီႈၼႆႈၼႆႉ ပေႃးဢမ်ႇလႆႈသူလႅဝ်း လႆႈလၢတ်ႈၼႄသူၵွၼ်ႇၵႂႃႇ ၼၢင်းဢိူၺ်း ဝႃႈၼႆ ၸင်ႇႁႂ်ႈသူၵႂႃႇလႆႈ ၵူၼ်းႁၢင်ႈၸႃႉသူဝႃႈ ထွမ်ႇၵႂႃႇၼႃႈ ပီႈၼႃႈတႃလိူၵ်ႈၶိုၼ်းၼႆၵႂႃႇၼေႃႈ ပီႈဢိူၺ်း။ ၶိုၵ်ႉၵေႃႈငုၼ်း ငုၼ်းၼႆၵႂႃႇၼႃႈ ၶမ်ႈၵဝ် ႁဝ်းပီႈတေၵိၼ်ပၼ်လဝ်ႈ ႁႂ်ႈသူလႆႈၵႂႃႇလႆႈၵူၼ်းႁၢင်ႈၸႃႉ ပေႃးသူၵႂႃႇလႆႈ ႁႂ်ႈမၼ်းလၵ်းလၵ်းလႅမ်လႅမ် ၼင်ႇၵဝ်ဝႃႈ ပၢၼ်ဢၵၢၼ်ႇဝႃႈပဝ်ႇ ၵမ်းၼႆႉ ၽီသမ်ႉယွပ်း သႂ်ႇဢဝ်ၼႆႉ ပဵၼ်လွင်ႈၵူၼ်းငုမ်ႇငိုဝ်ႈ ငၢပ်ႈငႃႈ တိုၵ်ႉၵႂႃႇၵေႃႈဢမ်ႇၸၢင်ႈ ၼႆယင်းၵေႃႈဢမ်ႇလႆႈ ဢလူဝ်ႇၸိုင် ႁဝ်းပေႃးလႆႈလွမ်မႆႈတၢင်းတူၺ်းၼႃႈပီႈၼေႃႈ။ ႁဝ်းလႆႈတႄႉဝႄႈ သင်ၸိူဝ်ႉၵႂႃႇၸႂ်လႆႈသူတႄႉ ပေႃးလႆႈတႄႉဝႄႈၼေႃႈ ဢေႃႈ တေႃႈလႅင်းလႅင်းၵႂႃႇ ယင်းယင်းၼႃႇ မၼ်းထူၼ်ႈပေႃးတၢႆ ဢိူဝ်ႈ ၵဝ်တႄႉၼႃႇ။ သင်ၵႂႃႇလႆႈသူလီဢွၼ်ၵၼ်တၢမ်ပၢႆဢိူၺ်းၼႃႇ မၼ်းထူၼ်ႈပေႃးတၢႆ ၸႂ်တႃႇလီဢၢမ်း။ ပေႃးၵႂႃႇလႆႈသူၼွၼ်းၼႆ တင်းဝၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်ႇလႃႇ လုၵ်ႈၼွင်ႉဢိူၺ်း။ ၼွၼ်းၼႆ တင်းၶိုၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်ႇလႃႇဝႃႈ။ ၼွၼ်းၼႆ တင်းဝၼ်း လုၵ်ႈမႃးယဵဝ်ႈႁိမ်းၽႃ ၽူင်ႉပၼ်ၼႃႈပႃတႃၵေႃႈ ပီႈပိူင်ႇလႃႇ။ ၼိူဝ်ႉယွင်ႈလီဝၢင်းယၢင်ႈတၢင်ႇၶႃႈ မုၵ်ႉၶဝ်ၽႆးထုပ်ႉပၼ်ၼၢင်းဢိူဝ်ႈ ပီႈဢိူၺ်း။ ၵွပ်ႈဝႃႈ ပိူၼ်ႈၵဵဝ်ႇၵွၼ်ႇၵဵဝ်ႇႁိူၼ်းၼႆႉ ၸမ်မႃးတၢင်း ပေႃးလႆႈၵၢင်ႈလၢၼ်ႇယၢၼ် တီႈမိူင်းပေႃႈမိူင်းမႄႈမႃး ပွင်ႇထွင်ႇႁွတ်ႈမိူင်းမူႇၶဝ်ၼႆၼေႃႈ။ ၸဝ်ႈႁဝ်းတႄႉၶႃႈၼႆႉ မဵဝ်းထဝ်ႈမဵဝ်းၼၢႆးဢိူၺ်း မၼ်းပဵၼ်ၵူၼ်းၼၢမ်ႇဢူင်ႇ ၶႃႈလႆႈၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူယဝ်ႉ။ ႁဝ်းၼႆႉ မၼ်းပဵၼ်ၵူၼ်းၼၢမ်ႇဢူင်ႇတႄႉတႄႉ ဢိူဝ်ႈ ၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူၼၼ်ႉၼႆႉ မူႇမိူဝ်ႈၵဝ်ႇၵၼ်ၵေႃႈ လႆႈတႅမ်ႈယၢပ်ႇဢႃႈ။ သၢဝ်ၶဝ်လႆႈဝႃႈ မီးၽူဝ် ပေႃးမိူဝ်းတၢင်းငိုၼ်း သမ်ႉမီးၵေႃႉယူႇၼႃႈတၢင်းႁွင်ႇ ဝႃႈသူသူၼွႆႉၼႆႉၼေႃႈ ၶမ်းၵွင်ပီႈၼၼ်ႉမႃး တွၼ်ႈတၼ်ႇယႃႇ မႃးထွမ်ႇၵွၼ်ႇၵျေႃႇ မေႃပျေႃႇပိမ်ႇၸႃႉ ပေႃးၶိုၼ်ႈပႅၼ်ႇၽွၼ်းႁိူၼ်းလႃး ဢၼ်ၼႆႉ ပဵၼ်လႆႈမီးတီႈၽိတ်းၼႃႇ ၽႅၵ်ႇၵၼ်ၼႃႇ ၼၢင်းဢိူၺ်းၼေႃႈၼေႃႈ။ ၸင်ႇဝႃႈၵၼ်ၼႆတႄႉ ပေႃးပဵၼ်မႄႈႁိူၼ်းဝႃႈ ပေႃးမႃးထွမ်ႇဢဝ်ၵႂၢမ်းၼႆႉ သတိၼႃႇ ပီႈဢိူၺ်းၼႃႇ။ ၵူဝ်လႄႈ ပိူၼ်ႈၼႃႇမႃးၼႆႉ ၵူဝ်ပိူၼ်ႈၼႄမွင်ႇမေႃလူမ်း။ ၵမ်းၼႆႉ ပိူၼ်ႈတဵၼ်းၼႃႈပၢင် ပိူၼ်ႈတဵၼ်းၼႆႉ ဢီႇႁေႃႈလႄႈႁွႆ ပီႈဢိူၺ်း။ ပေႃးမႃးၼႃႈႁိူၼ်းသူၵွႆ သႂ်ႇလႆႈမေႃၸဝ်ႈၵႂၢမ်းမၼ်းသူၵဝ်ႇၼႆႉ။ ၸဝ်ႈႁဝ်းလႆႈတႄႉပႅတ်ႈၼေႃႈ ယိၼ်းၶၢဝ်ႇဝႃႈ သူလႆႈမီးၸူႉလဝ်ႈလဝ်ႈဝႆႉလႄႈ မႃးပျေႃႇၸွင်ႇႁဵတ်းဝူင်ႈၸီႇၵႅၼ်ႇဢဝ်ၵွၼ်ႇၼေႃႈ ၼေႃႈ။ ႁဝ်းၵေႃႈလၢတ်ႈပၼ်လိၵ်ႈယၢင်းၵေႃႈ ၸၢမ်ပၢင် ယႃႇပေဝႃႈႁဝ်းလႅၼ်ၼႃႇ တွင်းၼၼ်ႉၼေႃႈ ၼေႃႈ ၶမ်းၼုမ်ႇထိုင်ယိူင်း သင်မီးလွႆဝၼ်းၸႃႉ ၸိူဝ်းၼႆႉ ၶူင်ႉၶူၺ်ဝႆႉ ပဵၼ်ဝိူင်း ပဵၼ်ဝိူင်းၼႂ်းသွင်မိူင်း ၸင်ႇမီးၸိုင်ႈမိူင်းလဵဝ်ၵၼ်ၵႂႃႇၼႃႇ။ လၢတ်ႈၼႄလႅင်းလႅင်းၵွၼ်ႇၼႃႇ ယင်းယင်းဝႃႈ ယွတ်ႈၽႃၶဵဝ်ဢိူဝ်ႈ ၶိုၼ်းၼႂ်းၶႅၼ်း တူၼ်ၼၢင်းတၼ်းလီတွင်း ႁဝ်းလႆႈတႅပ်းပႅတ်ႈပီႈဢိူၺ်း ယႃႇပေယွင်ႈႁဝ်းဢွၵ်ႇလွႆၵျွင်းၼႃႇ။ ႁဝ်းလႆႈဝႃႈပဵၼ်ၵူၼ်းႁူဝ်ဝႃႈၵႃႈၼင်ႇပွင် မွင်ၺႃးၼႃႇ မၼ်းတူၺ်းပီႈၵႃႈၵမ်းလဵဝ်ၼႃႇပီႈၼေႃႈ။ ၸၢင်ႈဢဝ်လွင်ႈတၢင်းႁၵ်ႉသူၼႆႉတႄႉ ပဵၼ်ၼေႃႈၼၢင်းဢိူၺ်း တေလၢတ်ႈၼႄလႅင်းလႅင်းၵႂႃႇၼႃႈၶမ်းၵဝ်ၼႆႉ ပဵၼ်ၸိူဝ်ႉၵေႃႈ ပီႈတၶၢမ်ႇပဵၼ်ၸွမ်း သမ်ႉၼွင်ႉၵေႃႈ တႆႈပဵၼ်တူၼ်ၼႆႉ ၵႆႇၸပ်းမႃးတီႈ ႁိမ်းၶႂၢင်လွႆမႄႈသၢင်ႇၵႂၢမ်း ႁဝ်းၶဝ်ပဵၼ်တူႈၵိုဝ်းတူႈၵေႃႉတူႈၵႄႇ ၼွၼ်းႁူမ်ႈၵႂၢၼ်းလဵဝ်သူၵႂႃႇၼေႃႈ။ ၸဝ်ႈလႆႈတွင်းၵၼ်လႅင်းလႅင်းၵႂႃႇၼေႃႈ ဢႅင်ႇဢႅင်ႇဢိူဝ်ႈၼေႃႈ ဝႆႉသႅင်ဢိူဝ်ႈၼႃႇ ၼႂ်းတီႈၵူၼ်းၼႃႈမျႃး ၸွႆႈၼမ်ၵမ်ဢလုင်း ပေႃးၼၢင်းၵေႃႈ တၢႆပဵၼ်ဢီႇငူဝ်ႉ ၸဝ်ႈမႄႈလူင်ၼိူဝ်ၵုင်း လႆႈတၢႆပဵၼ်ၵမ်ႇပင်း သုမ်ႇၸေႃးသူၵႂႃႇၼေႃႈ။ ၸႃႉဝႃႈ ၼွင်ႉၵေႃႈ တၢႆပဵၼ်ၼူ ႁဝ်းလႆႈတၢႆပဵၼ်မႅဝ်းပီႈဢိူၺ်း။ ပေႃးသူတၢႆပဵၼ်တႅတ်ႈတႅဝ်း လႆႈတၢႆပဵၼ်ၸၢတ်ႈၶၢႆးၵႂႃႇ။ ပေႃးသူတၢႆပဵၼ်ပၢင်တၢႆၼႆၵေႃႈ ၶဝ်ပဵၼ်ယွမ်ယုၵ်ႉယွမ်ယၵ်ႉတႃၼၢင်း ၼွင်ႉၼွၼ်းမွႆးလပ်းတႃၵႂႃႇၼေႃႈ။ ၸဝ်ႈလႆႈတႅၼ်းၼႃႇ သမ်ႉၼၢင်းၵေႃႈ တၢႆပဵၼ်ဢီႇလႃႇ ၵျွၵ်ႉလုင်းသႅင်ၼႆၵေႃႈၼေႃႈ ထွမ်ႇၸၢင်ႈၸၢင်ႈၼေႃႈ ၼွၼ်းၼၢင်းၼႃႇဢိူဝ်ႈ။ ႁဝ်းပဵၼ်ၶဝ်ပဵၼ်ၵွၼ်ႇၶမ်း ၼမ်ႉယမ်ၸွမ်း ဢဝ်ၽွတ်ႈၵႂၢင်ႈဝၼ်းသူလဝ်ႈ။ သမ်ႉၼွင်ႉပီႈဝၼ်းၼႃႇ တၢႆၵႂႃႇ ၶဝ်ပဵၼ်သၢင်ႈ တၢင်ႇတႃဝၢင်းပွင်မၼ်းမၼ်း ၶႂၢမ်းပွမ်မီးငဝ်း ၶဝ်ပဵၼ်ၵႃႈၵီႈၵီႈငမ်း ၸွင်ႇၶမ်းၸွမ်းႁႄႉၸွမ်းၵႅတ်ႇၸွမ်းၵၢင်ႈၼၢင်းၶဝ်ၵႂႃႇၼေႃႈ။ ၵႃႈၼႆႉ တဵဝ်းလၢတ်ႈၼႄလႅင်းလႅင်းဝႃႈ ဢလူဝ်း တူဝ်ၵူမ်ႈသဵင်ၵေႃႈ ၼွင်ႉၼၢင်းသၢဝ်ၼႃႇ ပေႃးပဵၼ်ၵေႃႈ ၶိုၼ်းလၢတ်ႈလွင်ႈပဵၼ်ပၼ်ႁဝ်းလူး။ သင်ဝႃႈပဵၼ်မႃးၼႆၵေႃႈ ယဝ်ႉၵေႃႈ ယႃႇၵႂႃႇၼၢင်းဢိူၺ်းၼႃႇ ႁဝ်းလႆႈၶၢမ်ႇလွင်ႈတုၵ်ႉၶပုမ်ႇမႆႈဝႃႈ ဝၢင်းပေႃးတွင်ႉမႆႈၵေႃႈ ၵွၼ်ႇသၢင်ႇပီႈတေႁႆႈၼႃႇပီႈဢိူၺ်း။ ၶုၵ်းဝႃႈၶုၵ်း တေလႆႈၵေႃႈ ပီႈတေႁႆႈ တွင်ႉမႆႈၵေႃႈ တေႁႃၵိၼ်လွႆးလွႆးၵွၼ်ႇၼေႃႈ။ ႁေႃးပၢၼ်ၽႃႇသႅင်ၸၢတ်ႈမီးငဝ်းၼေႃႈ ႁၵ်ႉဢဝ်ပဵၼ်သၢဝ်ဢၼ်မႄႈမိူင်းၼႆႉ တၢၼ်ႇၼႆႉလႅမ်လႆႈၼႆၵေႃႈ ႁဝ်းလႆႈတေၸၢင်ႈၸိုင်ႈလၢတ်ႈ တေမႄႈထဝ်ႈမႄႈၼၢႆး ၸၢင်ႈမႃးထွမ်ႇမိူင်းမူၼ်ႈပၢင်ၵဝ်ႇ ႁဝ်းတေပဵၼ်လွင်ႈတၢင်းမႆႈတၢင်းႁႆႈတၢင်းဝၢႆးဝႃႈ ၽျွတ်ႈၵုင်းႁူတ်းၵွင်းဝၢင်းၵၢပ်ႈပႃႇ ၽျွတ်ႈလွမ်မုင်ႈမႃးတီႈမိူင်းမွၵ်ႇၼၢမ်ႇ သႃႇၸႂ်လဵၵ်ႉသုတ်းၵွႆယဝ်ႉ။ ၸင်ႇဝႃႈ တီႈၼႆႈၼႆႉ တေလၢတ်ႈၼႄပီႈဢိူၺ်း ၼွင်ႉၵေႃႈ ပေႃးၸီႉပေႃးယေႃးယဝ်ႉၼႃႇ ၼေႃႈၼၢင်းသၢဝ်ဢိူၺ်း ၶိူဝ်းလွင်ႈတႄႉလႄႈ ၵၢင်ၽၢတ်ႇသူမိူဝ်း ၸင်ႇဝႃႈ ၶမ်ႈၼႆႉ မႃးမူၼ်ႈမႃးၵျေႃႇပျေႃႇၵၼ်ၼႆ ပီႈဢိူၺ်းၼႃႇၼႆႉ ဝၼ်းမိူင်း ၸမ်တေလႅင်းမႅင်း ၸမ်တေဝၢင်းပၢင် ၸမ်တေဝၢႆး ႁဝ်းသမ်ႉတေလႆႈၵိၼ်ယုၵ်ႉ ပွႆႇသွင်ယွင် ပွႆႇသၢဝ်ယွင်မၢၵ်ႇၵဝ်ႇ လႄႈ ၶိုၼ်ႈၸွမ်းမႃးတွင်လွႆၶိူဝ်း ပေႃးယိၼ်းသဵင် သဵင်ၵွတ်ႇၵွင်ႈ တွင်လွႆႁွင်ႉၸွမ်းသဵၼ်ႈတၢင်းၼႆႉ ၶၼ်ဝႃႈ ၼၢင်းၼုမ်ႇမူၺ်ဢိူၺ်း ဢလူဝ်ႇၸွမ်း ဢဝ်ႁွင်ႉတၢင်းၽၢႆႇလင် ပီႈဝႃႈ ပေႃးဝူၼ်ႉၵူၺ်းၵူမ်ႈပွင်ႇ ဝၼ်းၼိုင်ႈ ၵူၼ်းယွင်ႈၵဵပ်းလႆႈမွင်း ၸေႃႇႁႃဝၢင်းၼႂ်းၼွင်ၼၼ်ႉ ဝႃႈ။ ၸၢင်ႈၽၢၼ် ၶႃႈလုၵ်ႈလၢၼ် ဢမ်ႇမီးသရေႇ ၶႃႈပိူၼ်ႈယႃႈဝႃႈၸေႈ ၼႄပိူၼ်ႈယႃႈဝႃႈၸွတ်ႇ ၶႃဢမ်ႇၶႅင် ယႃႈၶတ်းၼမ်ႉၸဝ်ႈ ၶႃႁၵ်းမီးၵူႈမၢၼ်ႈ ၶႃႁၢၼ်မီးၵူႈမိူင်း ၶႃၽၢႆႇၼႃႈ ႁူႉၵႃႈဢမ်ႇမၢၵ်ႈ တၢၼ်ႇၶႃလင် ၶႃႁၵ်းယဝ်ႉၸင်ႇၵႆႉ ၽႂ်မႆႈယဝ်ႉၸင်ႇလႅတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ ၶွင်ၵတ်း ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉယဝ်ႉ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁႃ မိုဝ်းႁႃ ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်းလႆႈတဵမ် ဝၼ်းဢွၵ်ႇၵေႃႈၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ် ၸႂ်ၼႃႇဢိူဝ်ႈ။ တုၵ်ႉၶၼႃႇဢိူဝ်ႈ ၵဝ်ၵေႃႈမိူင်းလႅင်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈၵျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ၽုၼ်ႉတႃႇပိူၼ်ႈတႄႉ လီၼႃႇတႄႉဢိူဝ်ႈ ၵႂႃႇတႂ်ႈမိူဝ်းၼိူဝ် ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ။ တိၼ်ႁၵ်း မိုဝ်းႁၵ်း ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇတေႃႇၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵေႃႈမိူင်းလႅင်း ၵဝ်ၸၢၼ်ႈမိူင်းလႅင်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈၵိုၵ်း ၸိူဝ်ႉၶိူဝ်း ၸိူဝ်ႉၸၢတ်ႈတႆးႁဝ်းၶႃႈမႃး ပဵၼ်ပီႈၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈမႃး လၢႆၸၢတ်ႈလၢႆပၢၼ် ၵူၼ်းယဝ်ႉ ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဝ်းၶႃႈဢဝ်ပၢႆးမွၼ်း လွင်ႈတၢင်းႁၢင်ႈလီ လင်ႇၵႃႇၵပျႃႇတႆး ပျႃးၼႄပၼ်ၵၼ်မဝ်ႇၵႃႈ ၵဵဝ်ႇၸႃႉသိုပ်ႇသၢၼ် လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၵေႃႈ ၼဵၵ်းတိတ်းတၢမ်းဝႆႉ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးမဝ်ႇၵႃႈ ၸိူဝ်းၸႃႉမီးတၢင်းၵဵဝ်ႇၸႃး လႆႈဢဝ်တၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်ဢွၼ်ႁူဝ်ထူဝ်းတၢင်း လူင်ဢလၢင်း ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂႆႇ ၽႆးၸပ်းတဵၼ်းတႆႈ မိူဝ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 9 လိူၼ်ပီႈၼွင်ႉတႆးႁဝ်းၶႃႈၵေႃႈ တေပဵၼ်လိူၼ်ၸဵင်မႂ်ႇၶိုၼ်ႈ 9 ၶမ်ႈ။ ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်လႅတ်ႇၵေႃႈ ဝၼ်းထီႉ 9၊ ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်လိူၼ်ၵေႃႈ လိူၼ်ၸဵင်မႂ်ႇၶိုၼ်ႈ 9 ၶမ်ႈ၊ 9 လႄႈ 9 ႁူပ်ႉထူပ်းထိုၵ်ႇၺႃးၵၼ် ၼႂ်းဝၼ်းမိူဝ်ႈၼႆႉ။ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်တၢင်းလႅတ်ႇ ၽဵင်ႇပဵင်းၵၼ် ၼႂ်းဝၼ်းမိူဝ်ႈၼႆႉ 9 လႄႈ 9 ပၢႆဢမ်ႇပေႃး လိူၼ်ၸဵင် ပဵၼ်လိူၼ်ႁူၺ်ႇထီႉ 1 တေၵႂႃႇမႂ်ႇၶိုၼ်ႈ 15 ၶမ်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 15။ ဢဵၼ်ႁႅင်းၶွင်လႅတ်ႇၵေႃႈပဵၼ် 15၊ ဢဵၼ်ႁႅင်းၶွင်လိူၼ်ၵေႃႈပဵၼ်လိူၼ်မႂ်ႇ ၸဵင်မႂ်ႇၶိုၼ်ႈ 15 ၶမ်ႈ၊ 15 လႄႈ 15 ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ တၼင်းၼူၺ်ႇ ဝၼ်းတိတ်ႉထီႉ 15။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉႁဝ်းၶႃႈ ယူႇၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ၊ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇသေတႃႉၼႆၵေႃႈ တႃႇပုၼ်ႈပုၼ်ႈၽွၼ်းႁဝ်းၶႃႈ တေလႆႈၵျၢမ်ႇမႃးၶတ်းၸႂ် ပွင်ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်ၽူႈမီးၵၢမ်ႇၸႃႇတႃႇဝႃႇသၼႃႇ တီႈႁိူဝ်ႈႁိူင်းပိူင်းသႂ် ဢမ်ႇဝႃႈလိူၼ်မူၼ်းႁူၺ်ႇလႂ်သေတႃႉၼႆၵေႃႈ ၸိူဝ်းၸႃႉႁူပ်ႉထူပ်းထိုၵ်ႇၺႃးမႃးဢွၼ်တၢင်း ပိူၼ်ႈၵေႃႈလူင်းဢလၢင်းၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂႆႇတႆႈ တႃႇပုၼ်ႈပုၼ်ႈၽွၼ်း ဢႃႇၼႃႇၼမ်ႉတွၼ်းၶွင်လႅတ်ႇ ဢႃႇၼႃႇၼမ်ႉတွၼ်းၶွင်လိူၼ် တေမႃးႁူပ်ႉထူပ်းၺႃးၵၼ်ၼၼ်ႉ မွင်ပီၵေႃႈမီးဝၼ်းလဵဝ် မီးလိူၼ်လဵဝ်၊ မွင်ပီၵေႃႈဢမ်ႇမီးၵေႃႈမီး၊ မွင်ပီၵေႃႈမီးသွင်လိူၼ်ၵေႃႈမီး။ မိူၼ်ၼင်ႇမိူဝ်ႈပူၼ်ႉမႃး မိူဝ်ႈလိူၼ် 12 ၵေႃႈပၢတ်ႇၼိုင်ႈယဝ်ႉ၊ မိူဝ်ႈလဵဝ်ၶဝ်ႈမႃးလိူၼ်ၸဵင် ယဵပ်ႇယၢင်ႈၶဝ်ႈမႃးၼႂ်းသၵ်ႉၵရဵတ်ႈပီတႆး ပီမႂ်ႇတႆး 2119 ၼီႈ ဢလူဝ်းလူဝ်းၵေႃႈ ဢႃႇၼႃႇၼမ်ႉတွၼ်း တၢင်းလႅတ်ႇလႄႈလိူၼ် မႃးၺႃးၵၼ်ထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေလႆႈၽိတ်ႈပၢင်း ပူႇၸေႃႇမႃးၵူဝ်းၵႂႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉထီႉ 15 ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈ။ ပီႈၼွင်ႉႁဝ်းၶႃႈ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ်ဢေႃႈ၊ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းၵျႃႇ သပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေးဝႃႈ တေၸႃႉၵေႃႇတင်ႈ တင်ႈမၢၵ်ႈမီး ၸီးပွႆးယေးၽူဝ်မေး တေၸႃႉသိုဝ်ႉသႅင်သိုဝ်ႉၶမ်းဝႃႈ တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးၽွႆႇၽုၺ်ႇ ပၢင်လိၵ်ႈပၢင်တြႃးဝႃႈ ဢဝ်လုၵ်ႈလၢင်း ဢၢပ်ႇႁဵၼ်းလိၵ်ႈႁဵၼ်းလၢႆးဝႃႈ ၸႃႉၸိူဝ်းၼႆႉ ဝၼ်းပႅတ်ႇ ပိူၼ်ႈလႄႇၵၼ် ၶိူဝ်းတႆးႁဝ်း ပၢႆပေႃးပိူၼ်ႈၵေႃႈလႄႇၵၼ် ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ တေလႆႈမီးတင်းဝၼ်းလီလႄႈဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ဢဵၼ်းဢၢၼ်းယိူင်းမၢႆႁဝ်း ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇႁႂ်ႈၶိုၼ်းမႃးယုပ်ႈယွမ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီၶိူဝ်းတႆး ပိူၼ်ႈလႄႇၵၼ်ၼပ်ႉယမ်တွၵ်ႇ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ။ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ မိူၼ်ၼင်ႇၼႂ်းၽွင်းယၢမ်းလိူၼ်ၸဵင်မႂ်ႇၼႆႉ မီးမိူဝ်ႈၼႆႉ တၼင်းလႃႇ ဝၼ်းၸၼ်ထီႉ 9 ဢၢင်ႇၵႃႇ ဝၼ်းၵၢၼ်းထီႉ 10 ၼႂ်းဝၼ်းမိူဝ်ႈၽုၵ်ႈလႄႈ ဝၼ်းလိူၼ်မူၼ်း တၼင်းၼူၺ်ႇ ဝၼ်းတိတ်ႉထီႉ 15 ၸႃႉၸိူဝ်းၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ၼင်ႇၼႆၶႃႈ။ ၶႃႈႁဝ်းၵူၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းလိူၼ်ၸဵင်ၸွင်ႇလႆႈ လီလႆႈၵူဝ်းၵႂႆႇတႆႈၼႃႇ ဢမ်ႇတၼ်းလီလႆႈၵၢတ်ႈလႆႈၵျႃႉလႃးလႃး ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းလိူၼ်မႃႉၶမ်းႁဝ်းမႃး ၵေႃႈပွင်ႇဝႃႈ မၼ်းတေႁဵတ်းႁႂ်ႈၵၢမ်ႇၸႃႇတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ ႁဵတ်းႁႅင်းၵေႃႈ ပဵၼ်ဢၼ်ႁိူဝ်ႉဢၼ်သုမ်း ဢၼ်လႆႈသဵင်ႈပႅတ်ႈလၢႆ တၢၼ်ႇလီလႆႈၸွႆႉ မၼ်းလႆႈႁႃႈၶၼ် တၢၼ်ႇလီလႆႈၸွႆႉ မၼ်းလႆႈႁူၵ်းၶၼ် တၢၼ်ႇလီလႆႈၼႃႇ ႁဵတ်းၵႂႃႇႁဵတ်းမႃး ပဵၼ်ဢၼ်ၵၢတ်ႈဢၼ်ၵျႃႉ ၼၼ်ႉၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်း ပဵၼ်လိူၼ်မႃႉၶမ်းႁဝ်း ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႇၵၼ်တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းလိူၼ်မူၼ်း ထွင်ႇပိူင်ပၼ်ၵၢမ်ႇၸႃႇတႃႇဝႃႇသၼႃႇ ၽူႈပဵၼ်လိူၼ်မႃႉၶမ်းၵေႃႈယဝ်ႉ ၽူႈမီးၵၢမ်ႇၸႃႇတႃႇဝႃႇသၼႃႇ တီႈဢမ်ႇႁိူဝ်ႈႁိူင်းပိူင်းသႂ်ၵေႃႈယဝ်ႉ လုၵ်ႈလၢင်းႁဝ်း ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇ ႁဵၼ်းလိၵ်ႈႁဵၼ်းလၢႆး ဢမ်ႇပႆႇၶႅၼ်ႇလူင်ႉလႅၼ်ႇၵေႃႈယဝ်ႉ ၽူဝ်ႁဝ်းပဵၼ်ၵူၼ်းၶီႈယၢၼ်ႈၶီႈၵူဝ် မေးႁဝ်းပဵၼ်ၵူၼ်းၶီႈယၢၼ်ႈၶီႈၵူဝ်ၵေႃႈယဝ်ႉ ဢမ်ႇမီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၼႃႈၵၢၼ်ၼႃႈႁိူၼ်းၵႂႃႇၼႃႈ ၼႂ်းဝၼ်းလိူၼ်မူၼ်း ထိုင်လႆႈလႄႇၵၼ်တႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ယွၼ်းသူးတွင်းတိူင်ႇၵၼ် ပဵၼ်ပုၼ်ႈၽွၼ်းလီဢေႃႈ။ ထိုင်လႆႈၽိတ်ႈမွင်ႇလၢတ်ႈပၼ်ပီႈၼွင်ႉတႆး။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ တေၸႃႉ တေႃႇငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေးဝႃႈ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတိမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်းဢေႃႈ။ ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်းသေလႄႈ ဢမ်ႇလီတေၸႃႉလူင်းဢလၢင်း ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၵႂႃႇၼွၼ်းပဵၼ်ပီပဵၼ်လိူၼ်ၵေႃႈယဝ်ႉ ဢမ်ႇလီႁဵတ်းၶႃႈ။ ၵႂႃႇယဝ်ႉ ၵႆႉလႆႈလူႉလႆႈသုမ်းၼႆ ႁူပ်ႉထူပ်းၽေးၶဵၼ်ဢၼ်တရေၼႆႉ ႁဵတ်းၵႂႃႇႁဵတ်းမႃး မွင်ၵေႃႉလႆႈၵႂႃႇတႄႇၼႃႈႁိူၼ်း တၢင်ႇဝၢၼ်ႈတၢင်ႇမိူင်း ပွႆႇႁႂ်ႈလုၵ်ႈလၢင်း ဢိုပ်းၶဝ်ႈဢိုပ်းၼမ်ႉယူႇတၢင်းလင်ၼၼ်ႉၼေႃႈ။ ဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇဢွၵ်ႇတႃႈပႆတၢင်းၵႆ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ မိူဝ်ႈၼႆႉ ဢမ်ႇလီတေၸႃႉ ၽုၵ်ႇသွမ်ႈတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈ လီငိူင်ႉဝႄႈၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီတေၸႃႉ သိုဝ်ႉမႃႉမႃလဵင်ႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ လီငိူင်ႉဝႄႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ လွင်ႈၼႆႉၵေႃႈ လီငိူင်ႉဝႄႈ ဢမ်ႇပႆႇလီတေၸႃႉႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ မီးၶၢဝ်ႇငၢဝ်းလီၶႃႈ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းတေမွၵ်ႇလၢတ်ႈၼႄပၼ်ၶႃႈ ပဵၼ်ၶၢဝ်ႇငၢဝ်းလွင်ႈလႂ် ထွမ်ႇတႄႇငဝ်ႈတေႃႇထိုင်ပၢႆ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ တေၸႃႉသိုဝ်ႉ တေၸႃႉႁဵတ်း လၢၵ်ႈၼၢၵ်ႈၶွင်တမ်ႇငႃႇ တမ်ႇငႃႇၼႆႉ ပိူၼ်ႈႁႃၵိၼ်ၸွမ်းၼမ်ႉ၊ မူးသိူဝ်းၼႆႉ ပိူၼ်ႈႁႃၵိၼ်ၸွမ်းႁူၺ်ႈၸွမ်းလွႆ ပီႈၼွင်ႉႁဝ်းၶႃႈ။ ၵႂၢမ်းတႆးႁဝ်း ဢမ်ႇလႆႈထၢင်ႇလဵၵ်ႉထိူမ်လူင်ၶႃႈ၊ ၵႂၢမ်းတႆးႁဝ်း ပဵၼ်မႃးၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးလႆႈၽူဝ်တမ်ႇငႃႇ ပဵၼ်ၼင်ႇႁိုဝ်၊ ပေႃးလႆႈၽူဝ်မူးသိူဝ်း ပဵၼ်ၼင်ႇႁိုဝ်၊ ၵႂၢမ်းတႆးႁဝ်း ၸၢႆးသၢႆမၢဝ်း ႁွင်းဝႆႉပၼ်ယဝ်ႉလူးၼေႃႈ။ မိူၼ်ၼင်ႇဝႃႈၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တေၸႃႉသိုဝ်ႉ တေၸႃႉႁဵတ်း လၢၵ်ႈၼၢၵ်ႈ ၵဵဝ်ႇလူၺ်ႈလွင်ႈပဵၼ်တမ်ႇငႃႇ ၶႅမ်ႉၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပၢႆပေႃးတေၸႃႉသိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၵေႃႈ မႃးမဵဝ်းလဵဝ် တၢင်းႁိူင်း ပိူင်သႂ်ႇၽႃႈတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်း။ မိူဝ်ႈၼႆႉ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ဢလူဝ်းလူဝ်း ၶိတ်းတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိၸၶၢတ်ႈယၢမ်း ယၢမ်းၶေႉၶဵင်ႇယဝ်ႉ တေလႆႈပေႉယၢၼ်သူႇၶႃႈ။ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶိတ်းတူၵ်း 25 မၼ်းၵေႃႈပဵၼ်ပုၼ်ႈၽွၼ်းလီ ပဵၼ်ၽိၸၶၢတ်ႈယၢမ်းၶႃႈၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်း။ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ မိူဝ်ႈၼႆႉ။ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈဢေႃႈ ပဵၼ်ဝၼ်းမႁႃႇသလေႃးၵ ၶဝ်လူၼ်ႉၶိုဝ်ႈတူင်ႇယၢၼ်း ၶႅမ်ႉၼႃႇ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တီႈလႆႈႁဵတ်းႁႅၵ်ႈ မိူဝ်ႈဝၼ်းမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇဢေႃႈ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၸိူဝ်းၸႃႉလႆႈသိုဝ်ႉ လူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး မိူဝ်ႈၼႆႉၵေႃႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်းပုၵ်ႉၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵၢႆႇတႆႈ။ တႃႇတီႈတေၽႂ်ၸပ်းတဵၼ်းတႆႈလႆႈ မီးဝၼ်းမိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 9 ဢၢင်ႇၵႃး ဝၼ်းၵၢၼ်း တီႈ 10 ၼႂ်းဝၼ်းမိူဝ်ႈၽုၵ်ႈ သွင်လုၵ်ႈဝၼ်းၼႆႉ တႆႈလွင်ႈၼႃႈၵၢၼ်ၼႃႈငၢၼ်းၼႄႇ တႆႈတႃႇတီႈတေဢွၵ်ႇတႃႈပႆတၢင်းၵႆၼႄႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၼႄႇ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၼႄႇ မီးလွင်ႈၶေႉလွင်ႈၶဵင်ႇၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉမိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တိမ်ႇလီၵၢတ်ႇလီၵျႃႇလႃးလႃး ၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ပိူင်ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်းပုၵ်ႉၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႇလႂ်ပၢတ်ႈလႂ်ၵေႃႈ လႆႈၽိတ်ႈပၢင်းပုၵ်ႉၸေႃႇ မႃးၵူႈၵၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ႁဵတ်းႁႂ်ႈၵၢမ်ႇၸႃႇတႃႇဝႃႇသၼႃႇ ၽူႈလႂ်ၼပ်ႉယမ်ပုၵ်ႉၸေႃႇ ၶွင်တႄႉတႄႉ မႃးၵူႈၵၢႆႇတႆႈ ၵႃႇယဝၸီႇမၼေႃးၵၢမ်ႇ မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တီႈၼင်ႇၽိူၵ်ႇဢၢင်ႇၶၢဝ် လႆႈထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ တၢင်းၽူဝ်တၢင်းမေး တၢင်းႁိူၼ်းတၢင်းယေး တၢင်းဢုၵ်ႉၸႃႇပိၵ်ႉၸေး လွင်ႈၼႃႈၵၢၼ်ဢုၵ်ႉၸႃႇပိၵ်ႉၸေး ႁိူဝ်ႈႁိူင်းပိူင်းသႂ် ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇ ၸိူဝ်းၸႃႉလႆႈၼပ်ႉယမ်ပုၵ်ႉၸေႃႇ ၵူႈၵၢႆႇတႆႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ၵၢတ်ႇၵျႃႇ တႃႇတီႈတေတႆႈ ၼႂ်းလိူၼ်ၸဵင်မႂ်ႇ လိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတီႈ 15 ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ တႆးၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၶၢဝ်ႇငၢဝ်းလီဝၼ်းမိူဝ်ႈၼႆႉ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈတွင်ႈထၢမ်ၵၼ်မႃး ၵူႈဝၼ်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပႃႈပႅၵ်ႉၵတိင်ႇတႆးပၢၼ်ၵဝ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း ပီတေမႃးၸွင်ႇပႃႈပေႃႉယဝ်ႉၼႄႇ ပေႃႉၸေးလေး ယဝ်ႉယႃႇၶေႇၶျႃႇတေႃႉဢွၵ်ႇမႃးယဝ်ႉဝႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႉဢွၵ်ႇမႃးယဝ်ႉ ဢိတ်ႇဢွၵ်ႇမႃးယဝ်ႉ ပဵၼ်ပပ်ႉ ပီၼႆႉၵေႃႈ ႁဵတ်းပဵၼ်သွင်ၽႃႇသႃႇ တႃႇပီႈၼွင်ႉတႆးႁဝ်းၶႃႈ တေလႆႈလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ႁဝ်းၵေႃႈပိုတ်ႇၽုၺ်ႇၶိုၼ်ႈမႃးသေလႄႈ ႁဝ်းၵေႃႈတေႁူႉဝႃႈ ဝၼ်းတၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉတေႃး ႁုၵ်ႉၵျႃႇ တေႇသွၵ်ႉၵျႃႇ ၸၼေႇ ဢၼ်လႂ်ပဵၼ်လိူၼ်ၵမ်မႂ်ႇ ဢၼ်လႂ်ပဵၼ်လိူၼ်ၸဵင်မႂ်ႇ လိူၼ်ၸဵင်မႂ်ႇ လိူၼ်ၸဵင်လွင်ႈ ပဵၼ်ၼင်ႇႁိုဝ် လိူၼ်တႆးႁဝ်းပဵၼ်လိူၼ်ၵမ် လိူၼ်တၢင်းဢင်းၵိတ်ႉတေပဵၼ်လိူၼ်ဢီႈသင် လိူၼ်တႆးႁဝ်းပဵၼ်လိူၼ်ၵမ် လိူၼ်တၢင်းမိူင်းထႆးတေပဵၼ်လိူၼ်ဢီႈသင် မီးတင်းလိၵ်ႈထႆးလႄႈလိၵ်ႈတႆး တူၺ်းငၢႆႈလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈတေတူၺ်းဢႃႉ ႁဝ်းၵေႃႈၽုၺ်ႇမႃးၼႃႈတီႈၼိုင်ႈယဝ်ႉ ႁဝ်းၵေႃႈတေလႆႈႁၼ်ဝႃႈ ဝၼ်းတီႈၵၢၼ်ၼၼ်ႉပဵၼ်ဝၼ်းဢၼ်ၼၼ်ႉ လိူၼ်မႂ်ႇလၢႆၶမ်ႈ လွင်ႈလၢႆၶမ်ႈ ယဝ်ႉၵေႃႈ ၵမ်းၼၼ်ႉၵေႃႈ ၽုၺ်ႇမႃးၼင်ႇပၢတ်ႈသွင် ႁဝ်းၵေႃႈမႃးတူၺ်းဝႃႈ ဝၼ်းသိၼ်ဝၼ်းၽြႃး ၼႂ်းလိူၼ်ႁူၺ်ႇတီႈၼိုင်ႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉ ဝၼ်းသိၼ်ဝၼ်းၽြႃး ပဵၼ်ဝၼ်းဢီႈသင်လၢႆလၢႆ၊ ဝၼ်းပႅတ်ႈ ပဵၼ်ဝၼ်းဢီႈသင်လၢႆလၢႆ၊ ဝၼ်းလီဝၼ်းထုၼ်း ပဵၼ်ဝၼ်းဢီႈသင်လၢႆလၢႆ၊ ဝၼ်းၼၼ်ႉ တေႁွင်ႉၶႂၼ်ၸွင်ႇမႃးၼႄႇ ဢမ်ႇမႃးၼႄႇ၊ ဝၼ်းၼၼ်ႉ တေႁွင်ႉၶႂၼ်လီၼႄႇ ဢမ်ႇလီၼႄႇ မၼ်းယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼႆႉတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးတေၸႃႉ ၼုင်ႈၶူဝ်းလဵင်းမႂ်ႇ ဝၼ်းလႂ်တေလီ ၼုင်ႈဝၼ်းၼၼ်ႉၼႃႇ မၼ်းပႆႇလီ ၸႃႉၸိူဝ်းၼႆႉ တေၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းလႂ်တေလီဢမ်ႇလီ တေသၢႆၶူၼ်ႁူဝ်ဝႃႈ ၸႃႉၸိူဝ်းၼႆႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မီးသွင်ၽႃႇသႃႇ တႃႇႁဝ်းတေလႆႈၸႂ်ႉ ၵျၢင်ႉၵမ်တိုဝ်းၵမ် ၼႂ်းပီသႃႇသၼႃႇ 2568 ပီတေမႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေပဵၼ်ပီတႆးၵေႃႈ မိူဝ်ႈလဵဝ် ပီတႆးလႅၵ်ႈလၢႆႈၶဝ်ႈမႃးပဵၼ် သၵ်ႉၵရဵတ်ႈပီတႆး 2119 ၼီႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းမူၺ်ႉႁင် ႁဝ်းၵေႃႈဢမ်ႇလီႁဵတ်းဢၼ်ၼၼ်ႉ၊ မၼ်းမူၺ်ႉမႆႉဝၼ်းလႂ်ၵေႃႈ ဢမ်ႇလီတႅပ်းမႆႉ ဢမ်ႇလီတေၸႃႉသိုဝ်ႉမႆႉဝႆႉ။ မူၺ်ႉၼၢင်းယိင်း ၼၢင်းယိင်းၵေႃႈ ဢမ်ႇလီၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ။ မူၺ်ႉလွင်ႈၽႆး ႁဝ်းၵေႃႈဢမ်ႇလီႁဵတ်းမေးယႃႉ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်ႉ မေႃႈၶဝ်ႈမေႃႈၽၵ်း။ မူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇ ႁဵတ်းပွႆးပၢင်ၶႅၵ်ႇ။ မူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇလီ ဢမ်ႇလႄႇတေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ၸႃႉၸိူဝ်းၼႆႉ ပိင်ႇၺႃႇၺၢၼ်ႇ မၼ်းပေႃးၶိုၵ်ႉၶႅမ်ႉ။ မူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ။ မူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း။ မူၺ်ႉလွင်ႈပေႃႈၵႃႉ ဢမ်ႇလီတေၸႃႉႁႅၼ်းၶူဝ်းလဵင်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ။ မူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း။ မူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၶၢႆႉႁိူၼ်းပဵၼ်လင် ၸႃႉၸိူဝ်းၼႆႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ပၢႆပေႃးပဵၼ်ဝၼ်းၽီၵိၼ်ဢီႈသင် ႁဝ်းၵေႃႈဢမ်ႇလီသိုဝ်ႉဢၼ်ၼၼ်ႉမႃးလဵင်ႉ။ ၽီၵိၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ် ၵေႃႈဢမ်ႇလီတေၸႃႉသုတ်ႉၶၢႆႉမႃးယူႇၸွမ်းၵၼ်။ ၼႆႉၵေႃႈယူႇၼႂ်းၼႆႉတင်းသဵင်ႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇတီႈမၼ်းပဵၼ်တူဝ် ၵႆႇၶႆႇ ၵႆႇၶၼ် ၵႆႇတွၵ်ႇၵေႃႈယဝ်ႉ။ ၵူၺ်းၼႃႇဝႃႈ ပေႃးၽီၵိၼ်ၵႆႇ ႁဝ်းတေဢဝ်ၵႆႇတၢႆ လဵင်ႉၸဝ်ႈတီႈလဵင်ႉၽီ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီ။ ၽီၵဵဝ်ႇၵိၼ်ပဵတ်းၼႄႇ ၵဵဝ်ႇၵိၼ်ၵႆႇၼႄႇ ၵဵဝ်ႇၵိၼ်မူၼႄႇ ၽီၵိၼ်မူ ႁဝ်းၵေႃႈဢဝ်မူတၢႆၼၼ်ႉၼႃႇ လဵင်ႉၽီ ၼၼ်ႉၼႃႇ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ၵူၺ်းၼႃႇဝႃႈ ပေႃးႁဝ်းတေဢဝ်တီႈမၼ်းပဵၼ်တူဝ်ယူႇ တေၸႃႉမႃးလဵင်ႉ ၺႃးၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ မီးတင်းၽႃႇသႃႇထႆးလႄႈၽႃႇသႃႇတႆး ၶႅမ်ႉလီၼႃႇ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ မိူၼ်ၼင်ႇတီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈတေၸႂ်ႉတိုဝ်းၵမ်ၼႂ်းပီ 2568 ပီတေမႃး ယဝ်ႉယႃႇၶေႇၶျႃႇ တႃႇပီႈၼွင်ႉတႆးႁဝ်း တေလႆႈၵျၢင်ႉၵမ်တိုဝ်းၵမ်ၼပ်ႉယမ် တေလႆႈလူတူၺ်းၵၼ်။ ဢူဝ်ႈ လုၵ်ႈလၢင်းလုၵ်ႈလၢၼ် ၶႂ်ႈလႆႈလူတ်ႉလႃးၵႃးၶီႇ တေသိုဝ်ႉလႆႈဝၼ်းလႂ် ဢူဝ်ႈ ႁဝ်းၵေႃႈပိုတ်ႇၽုၺ်ႇၵႂႃႇ ၽုၺ်ႇၵႂႃႇ ၽုၺ်ႇၵႂႃႇယဝ်ႉ ၵမ်းၼၼ်ႉ မၼ်းၵေႃႈတေယူႇ ၸိူင်ႉၼင်ႇပဵၼ်ၽႃႇသႃႇထႆးၼႆၵေႃႈ တေယူႇၼင်ႇပၢတ်ႈၼႃႈတီႈ 8 ႁဝ်းၵေႃႈတေႁူႉဝႃႈ တေသိုဝ်ႉလူတ်ႉလႃးၵႃးၶီႇ ၶိူင်ႈၸၢၵ်ႈၽူင်းၼႃႇလီႇလႆႈဝၼ်းလႂ် တေပုၵ်ႉၸေႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈဝၼ်းလႂ် ယူႇၼႃႈၼင်ႇပၢတ်ႈ 8 ၼၼ်ႉ ႁဝ်းၵေႃႈတူၺ်းလႆႈၵမ်းလဵဝ်။ ပေႃးၸိူင်ႉၼင်ႇၼၼ် ၼပ်ႉတွၵ်ႇဢွၵ်ႇမႃး ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ဢဝ်လိူၼ်ပီႈၼွင်ႉတႆးႁဝ်းၶႃႈ တႄႇငဝ်ႈတင်ႈၶိုၼ်ႈမႃးသေလႄႈ ၼပ်ႉတွၵ်ႇၸွမ်းလိူၼ်မႂ်ႇလိူၼ်လွင်ႈ ႁဵတ်းႁႂ်ႈပဵၼ်တၢင်းၵျၢင်ႉလီၵမ်လီ ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်ယဝ်ႉ ပဵၼ်ပုၼ်ႈၽွၼ်းလီ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈဢွၼ်တၢင်း မိူဝ်ႈႁဝ်းၶႃႈပႆႇလႆႈပေႃႉဢွၵ်ႇမႃးပဵၼ်ပပ်ႉ ၵေႃႈမွင်ၵေႃႉၵေႃႈ လႃးလီႁဵတ်းၵႂႃႇၵေႃႈမီး၊ တၢၼ်ႇလီၶိုၼ်ႈယႂ်ႇၵေႃႈ ယုပ်ႈယွမ်း၊ တၢၼ်ႇလီတူဝ်းတွၼ်း သမ်ႉမႃးၶိုၼ်းတူၵ်းယၢပ်ႇတူၵ်းၽၢၼ် ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ တေႃႇပီႈၼွင်ႉတႆးၼႆလႄႈ ၵေႃႈလႆႈတႅပ်းတတ်းၸႂ် ပေႃႉပဵၼ်ပပ်ႉဢွၵ်ႇမႃး ပေႃးပီႈၼွင်ႉတႆးႁဝ်းၵႃႈ လႆႈလူတူၺ်းပတ်းႁေႃး တေၸႃႉ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇဝႃႈ ၼပ်ႉတွၵ်ႇတူၺ်းလိူၼ်လၢဝ်ဝႃႈ တေသိုဝ်ႉလူတ်ႉလႃးၵႃးၶီႇဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီတေႃႇ ပီႈၼွင်ႉတႆး ထိုင်လႆႈပေႃႉဢွၵ်ႇမႃးပဵၼ်ပပ်ႉသေလႄႈ တင်းလိၵ်ႈတႆးလႄႈလိၵ်ႈထႆး ၼင်ႇႁိုဝ် မွင်ၵေႃႉမီးလုၵ်ႈလၢင်းလုၵ်ႈလၢၼ် မေႃလိၵ်ႈထႆး ပေႃႈမႄႈဢမ်ႇမေႃလိၵ်ႈ တင်းလိၵ်ႈတႆးလႄႈလိၵ်ႈထႆး လုၵ်ႈဢွၼ်ႇၵေႃႈတေလႆႈႁေႃး ႁႂ်ႈၵူၼ်းၸိူဝ်းၸႃႉပဵၼ်ပေႃႈထဝ်ႈမႄႈထဝ်ႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၵေႃႈ တေလႆႈထွမ်ႇဢဝ် ပီႈၼွင်ႉႁဝ်းၶႃႈၵေႃႈ ပိူင်မွင်ၵေႃႉၵေႃႈ မွင်ၸဝ်ႈမွင်ပႃးၵေႃႈ ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပပ်ႉပျႃးၵတိင်ႇတႆးပၢၼ်ၵဝ်ႇ ပဵၼ်ၸဝ်ႈၶွင်လႆႈၶႃႈ 204 ၶၼ် 9 ပျႃး 249 ဝၢတ်ႇၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈၵေႃႈ ဢဝ်မႃးပိုၼ်ၽႄႈ လွင်ႈတၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးသေလႄႈ ပုၼ်ႈၼိုင်ႈ ႁဝ်းၶႃႈၵေႃႈ လႆႈလူလွမ်လုမ်းလႃး ၵမ်ႉထွၵ်ႈတေႃႇသင်ႇၶႃႇရႁၢၼ်း ၸိူဝ်းၸႃႉတိုၵ်ႉႁဵၼ်းလိၵ်ႈႁဵၼ်းလၢႆးၵၼ်ယူႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် တၢင်းၵျၢင်ႉလီၵမ်လီ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃၵျၢင်ႉမေႃၵမ်မေႃၼပ်ႉယမ်သေလႄႈ ပဵၼ်ၽွၼ်းလီတေႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပျႃးၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမႃႇတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပျႃးၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ပဵၼ်ၸဝ်ႈၶွင်ပပ်ႉပျႃးၵတိင်ႇတႆးပၢၼ်ၵဝ်ႇလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄးၼၼ်ႉၶႃႈ။ ပုၵ်ႈၸေႃႇၵူဝ်းၵႂၢႆႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပျႃးၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ 1 ပီ ပေႃႉဢွၵ်ႇၼိုင်ႈပွၵ်ႈ ပေႃးသဵင်ႈယဝ်ႉၵေႃႈသဵင်ႈ ဢမ်ႇလႆႈပေႃႉၶိုၼ်ႈမႃးထႅင်ႈ ၵွပ်ႈပိူဝ်ႈဝႃႈ ပေႃႉဢွၵ်ႇ 1 ပီ ၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸရေးပၢၼ်ၵဝ်ႇလႄႈ ပပ်ႉပျႃးၵတိင်ႇတႆးပၢၼ်ၵဝ်ႇ လႆႈတီႈၼမ်ႉမေႃႉသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈဢေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈတဵင်ႈငဝ်းၶဝ်ႈၼႃႈလီ ၵွင်းမွင်းယၢမ်းမႃး လႆႈယိၼ်းၼမ်ႉၵႂၢမ်းၶွင်ၸၢႆးသၢင်ႇၵွၼ်းၼႆႉ လႆႈယိၼ်းသဵင်ၵွင်ႇသဵင်မွင်းသေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ယူႇၼႂ်းၶႅပ်းၶူၺ် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉၶိူဝ်းတႆး ၸၢႆးသၢႆမၢဝ်း ၸိုဝ်ႈၶႅပ်းၵႂၢမ်းဝႃႈ ၵဝ်ၵူဝ်မိူင်းလႅင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းလွမ်ႉမုၼ်တူၼ်ႈၸႂ်ပၼ်ထႅင်ႈ လင်ႇၵႃႇ 10 ႁူဝ် ၶွင်ၸၢႆးသၢႆမၢဝ်း သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လၢင်ႇၵႃႇသိပ်းႁူဝ်ၼႃႈမၼ်းၼမ်ၼႃႇ။ မိူဝ်ႈၼၼ်ႉပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႇမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႇမႃးမေႃလႅၼ် ၼႃႈဢွၼ်ႇမၼ်းပေႇမႃးၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မဵတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ပိူၼ်ႈဝႃႈ လၢင်ႇၵႃႇသိပ်းႁူဝ်ၼႃႈမၼ်းၼမ်ၼႃႇ။ မိူဝ်ႈၼၼ်ႉပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႇမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႇမႃးမေႃလႅၼ် ၼႃႈဢွၼ်ႇမၼ်းပေႇမႃးၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မဵတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ၸူမ်းတႄႉတႄႉၶႃႈ လင်ႇၵႃႇသိပ်းႁူဝ်ၶႃႈ ပၢၼ်ပဵၼ်ၵူၼ်းလီၵူဝ်ၼႃႇ။ ပေႃးႁဝ်းၶႃႈၼၼ်ႉ ဢမ်ႇဝႃႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႃႈယဝ်ႉ လႆႈႁူပ်ႉထူပ်းၺႃး ဢမ်ႇဝႃႈ ၵူၼ်းၵေႃႉၼၼ်ႉ တေယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ဢုပ်ႇၸွမ်းႁဝ်း၊ ႁူဝ်ၼႆႉဢုပ်ႇၸွမ်းႁဝ်း၊ သူပ်းၼႆႉဢုပ်ႇၸွမ်းႁဝ်း၊ ပလၢင်ႇႁဝ်း ထႅင်ႈၵွၵ်းႁူဝ်ၼိုင်ႈ ထႅင်ႈသူပ်းၼိုင်ႈၵေႃႈ ဝႃႈႁင်းႁဝ်း သေၼႄႁင်းႁဝ်း။ လင်ႇၵႃႇသိပ်းႁူဝ် မၼ်းပဵၼ်ၼင်ႇၼႆ လီၵူဝ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈတီႈလဵဝ်ၵူၺ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ၶႃႈ။ မီးသွင်ၽႃႇသႃႇၼႂ်းပပ်ႉလဵဝ် ပီႈၼွင်ႉႁဝ်းၶႃႈ။ မီးတင်းလိၵ်ႈတႆးလႄႈလိၵ်ႈထႆး လိၵ်ႈတႆးပၢၼ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပဵၼ်ပုၼ်ႈၽွၼ်းလီ တၢင်းၸိူဝ်းၸႃႉႁဝ်းၶႃႈ ႁဵတ်းပၢႆးလွင်ႈၽုၵ်ႇသွမ်ႈ ၼႂ်းႁႆႈၼႂ်းသူၼ် ၼႂ်းတိုၵ်ႉၼႂ်းလွၵ်း ၼႂ်းႁႆႈၼႂ်းၼႃးၵေႃႈယဝ်ႉ ဝၼ်းလႂ်တေဢဝ်လမ်းဢဝ်တူၼ်ႈလီ ဝၼ်းလႂ်တေဢဝ်ယွတ်ႈဢဝ်ဝႂ်လီ ဝၼ်းလႂ်တေဢဝ်မွၵ်ႇဢဝ်လူင်ႈလီ ဝၼ်းလႂ်တေဢဝ်ၵိင်ႇဢဝ်ၵၢၼ်ႈလီ ဝၼ်းလႂ်တေဢဝ်လုၵ်ႈဢဝ်ႁူၺ်ႇလီ ဝၼ်းလႂ်တေဢဝ်ႁူဝ်တီႈယူႇၼႂ်းလိၼ်ထူဝ်ႇလိၼ်ၶိင် ဢႃႇလူး ၽၵ်းမီႇၽၵ်းႁေႃၼႄႇ လူႇလူႇလူႇ ၸႃႉၸိူဝ်းၼႆႉ လူတူၺ်းလႆႈ ၼႂ်းပပ်ႉပၵတိင်ႇတႆးပၢၼ်ၵဝ်ႇ တင်းသဵင်ႈ တင်းလိၵ်ႈတႆးလႄႈလိၵ်ႈထႆး ဢွၵ်ႇပဵၼ်သွင်ၽႃႇသႃႇပၼ်ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိူဝ်းၸႃႉတေၶၢႆႉယူႇတီႈၵိၼ်ၼၼ်ႉၼႃႇ တေၶၢႆႉလႆႈဝၼ်းလႂ်ဝႃႈ ၸႃႉၸိူဝ်းၼႆႉ တူၺ်းလႆႈတင်းသဵင်ႈ ၼႂ်းပပ်ႉပၵတိင်ႇတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မီးၸေႇၸုင်ႇလီၼႃႇ ပၢႆပေႃး ၵဵဝ်ႇလူၺ်ႈလွင်ႈတိထိတင်းႁႃႈ ပီႈၼွင်ႉႁဝ်းၶႃႈ ဝၼ်းလႂ်ပဵၼ်ဝၼ်းၼၼ်ႇတႃႇတိထိ ဝၼ်းလႂ်ပဵၼ်ဝၼ်းၽတ်ႉတရတိထိ ဝၼ်းလႂ်ပဵၼ်ၸေႇယတိထိ ဝၼ်းလႂ်ပဵၼ်လိတတိထိ ဝၼ်းလႂ်ပဵၼ်ပုၼ်ႇၼတိထိ ၼၼ်ႇတတိထိ တေႁဵတ်းႁိူၼ်းမႂ်ႇ ၸေႇတီႇၵွင်းမူးဝႃႈ ၵဵဝ်ႇလူၺ်ႈလွင်ႈလႃႇၸႃႇ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆဝႃႈ ပေႃးၺႃးၼၼ်ႇတတိထိၼႆႉ မၼ်းလီၼႃႇလူး။ မိူၼ်ၼင်ႇၸိူဝ်းၸႃႉၽတ်ႉတရတိထိ ၼႂ်းလိူၼ်ၼႆႉ တေၺႃးဝၼ်းလႂ် တေတႄႇၼႃႈႁိူၼ်း တေၶဝ်ႈယူႇႁိူၼ်းမႂ်ႇ တေတၢင်ႇၸိုဝ်ႈပၼ်လုၵ်ႈဢွၼ်ႇ လၢႆးၸိုဝ်ႈပၼ်လုၵ်ႈဢွၼ်ႇ ၸႃႉၸိူဝ်းၼႆႉ ပေႃးၺႃးဝၼ်းၽတ်ႉတရတိထိ မၼ်းၶႅမ်ႉၼႃႇလူး။ ပေႃးပဵၼ်ဝၼ်းၸေႇယတိထိ တေၸႃႉသိုဝ်ႉလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈႁွင်ႈလေႃး ႁွင်ႈႁႆႈလွင်ႈတိုင်ႈ တေၸႃႉတူၺ်းၵေႃႇတင်ႈဝၢၼ်ႈမိူင်းမႂ်ႇ ၸႃႉၸိူဝ်းၼႆႉ ပေႃးၺႃးၸေႇယတိထိၼႆႉ မၼ်းၶႅမ်ႉၼႃႇ။ ဝၼ်းဢၼ်ၼႆႉ လိတတိထိၵေႃႈ တေၸႃႉႁဵတ်းႁႆႈႁဵတ်းသူၼ်ဝႃႈ ႁဵတ်းၵိဝ်ႇႁဵတ်းတၢင်းဝႃႈ တေၸႃႉၵႅတ်းၶူဝ်းလဵင်းဝႃႈ တႅပ်းၶူဝ်းလဵင်း ယဵပ်ႉၶူဝ်းလဵင်းဝႃႈ တေၸႃႉဢၢပ်ႇလိူၼ်လုၵ်ႈဢွၼ်ႇဝႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်လုၵ်ႈဢွၼ်ႇဝႃႈ ဢၢပ်ႇလိူၼ်လုၵ်ႈဢွၼ်ႇ ၺႃးလိတတိထိၼႆႉ မၼ်းၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ပုၼ်ႇၼတိထိၵေႃႈ ၸႃႉၸိူဝ်းၼႆႉ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈပၢႆးမွၼ်း ၵူႈသမ်ႇၵူႈလွင်ႈ ပိင်ႇၺႃႇၶႅမ်ႉၼႃႇ ပိင်ႇၺႃႇၽၢႆလီၼႃႇ ပေႃးၺႃးပုၼ်ႇၼတိထိ ပၢႆပေႃးတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈယေးၼႂ်းလွင်ၵႂႃႇတမ်ဝႃႈ တေၸႃႉၵိၼ်ၶဝ်ႈမႂ်ႇဝႃႈ ၸႃႉၸိူဝ်းၼႆႉ ၺႃးပုၼ်ႇၼတိထိၶႅမ်ႉၼႃႇ တေၸႃႉဢဝ်ၵူၼ်းမႃးပဵၼ်လုၵ်ႈၵိၼ်ၸၢင်ႈ ဢဝ်ၵူၼ်းမႃးယူႇၼႂ်းႁိူၼ်းဝႃႈ ဢလူဝ်း ၺႃးဝၼ်းပုၼ်ႇၼတိထိၼႆႉ မၼ်းတေပဵၼ်ဝၼ်းလႂ် ၼႂ်းၼိုင်ႈလိူၼ် လိူၼ်တင်း 12 ႁူၺ်ႇၼႆႉ ယူႇၼႂ်းပပ်ႉပၵတိင်ႇတႆးပၢၼ်ၵဝ်ႇတင်းသဵင်ႈၶႃႈ။ ပဵၼ်ၸဝ်ႈၶွင်လႆႈဢဝ်ၶႃႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ တွင်ႈထၢမ်တီႈ လၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးယူႇတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇ ပီႈၼွင်ႉၵၢတ်ႇလူင်ဝဵင်းၵဵင်းႁၢႆး သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇလႆႈ တီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇၵေႃႈလႆႈယဝ်ႉၶႃႈ ပီႈၼွင်ႉဝဵင်းပႃႇပဝ်ႇၼေႃႈ။ ယဝ်ႉၵေႃႈ တၢင်းမႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပပ်ႉပၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉယႃႇၶေႇၶျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းဝဵင်းၵေႃႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇတီႈၼၼ်ႈ။ ပီႈၼွင်ႉမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီႇၼူၼ်း ၼၢင်းသီႇၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈဢေႃႈ။ ၵဵဝ်ႇလူၺ်ႈ ၵဵဝ်ႇလူၺ်ႈလွင်ႈၵၢၼ်ၼပ်ႉယမ် ၵဵဝ်ႇလူၺ်ႈလွင်ႈသီၶႃႈ။ ဢမ်ႇဝႃႈသီႁိူၼ်း သီယေး သီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းတၼင်းလႃႇ ဝၼ်းၸၼ်ၼႄႇ သီထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼႄႇ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ် သီလႅင်ၶႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ် သီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလၢႆ လႄႉၵၼ်သုင်သွင်ႇၸႂ် သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႉၵၼ်သုင်သွင်ႇၸႂ် သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈလႄႉၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူးၵၢင်ဝၼ်း သိုဝ်ႉၺႃးဝၼ်းပွၵ်ႈတႃႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ဝၼ်း။ ယဝ်ႉၵေႃႈ ၵူၼ်းတၼင်းလႃႇ ဝၼ်းၸၼ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈၸႃႉ ၸိူဝ်းၼႆႉ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈတေၸႂ်ႉပီတေမႃး 2568 ပီသႃႇသၼႃႇ 2068 ဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈၶွင်လႆႈ ပုၵ်ႈၸေႃႇၶွင်တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း လႄႈ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပေႃႈပူႇမိူင်းသုၵ်း ယူႇတီႈဝၢၼ်ႈႁူၺ်ႈၽႃ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၽုၵ်ႈ ၸိူဝ်းၸၢတ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈ ၸိူဝ်းၸၢတ်ႈတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်းၼႄႇ ၵႂႃႇၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၺႃးဝၼ်းဢၢင်ႇၵႃႇ တႃႇတၢင်းၵျၢင်ႉလီၵမ်လီၶိူဝ်းတႆး ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶၢဝ်လႄႈသီလိူင် ၼႂ်းဝၼ်းဢၢင်ႇၵႃႇ ပိူၼ်ႈတေၼုင်ႈၶူဝ်းလဵင်းသီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇၼႄႇ မုၼ်ထဝ်ႈမုၼ်ၼုမ်ႇၼႄႇ သီၶွင်ႇ သီလႅင် သီၶဵဝ်ၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶျႃႇ ႁႂ်ႈၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈ ၸႂ်ႉၶႃႈ ၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင်လၵ်းတႅင်ႇ ပွင်ႇၸႂ်လီၶႃႈၼေႃႈ။ ပိူၼ်ႈလႆႈၵူဝ်းၵႆႇမႃး လႆႈ 7 ပီ ပီၼႆႉ ပေႃႇၸေးလေး ၸူမ်းၸွမ်းၶႃႈ။ ပဵင်းလူင်လၵ်းတႅင်ႇ ပုၵ်ႈၸေႃႇၵူဝ်းၵႆႇလႆႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼေႃႈ။ တေပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူးၼၼ်ႉၶႃႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူးၵေႃႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇတၢင်းၼႂ်းဝဵင်း ဝဵင်းႁႅင်ဢေႃႈ မႃးတီႈသႅင်ႇႁိူၼ်းၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 10 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃး ငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႉၵၼ်သိုဝ်ႉၶိူင်ႈၸၢၵ်ႈ ၸိမ်ႇမၼ်ႇၽူင်း ၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ ပၢႆပေႃးဝၼ်းမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းလႄႈ ဢမ်ႇလီၵႂႃႇထႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်ႈမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝဵင်းလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေၸႃႉႁပ်ႉလုၵ်ႈၵိၼ်ၸၢင်ႈ လုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ၵၢၼ်ၶၢႆႉတီႈယူႇတီႈၵိၼ်ၼၼ်ႉ ပေႃးႁဝ်းၶၢႆႉၵႂႃႇယဝ်ႉ ဢမ်ႇလႆႈၵႂႃႇယူႇၸွမ်းၽႂ်လႂ် ၺႃးဝၼ်းၽီၵိၼ်ၵူၼ်း ၶၢႆႉလႆႈဢမ်ႇပဵၼ်သင် ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးတႃႉသေႇၼေႃႈ။ မိူဝ်ႈၽုၵ်ႈလွင်ႈၽုၵ်ႈသွမ်း ဢဝ်ယွတ်ႈဢဝ်ဝႂ် လႆႈယူႇၶႃႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းၵုင်ႇယႂ်ႇၶႃႈ။ မိူဝ်ႈၽုၵ်ႈၸိူဝ်းၸႃႉၵုင်ႇမုၼ် ပေႃးႁိူဝ်ႈႁိူင်းပိူင်းသႂ်ၼႆၵေႃႈ သူးတွင်းတိူင်ႇၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈသၢႆၶူၼ်ႁူဝ်လႆႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉလီငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ၵွပ်ႈပိူဝ်ႈပဵၼ်ၽြႃးတီႈသႅင်ႇတၢင်း ႁိူဝ်ႈႁိူင်းပိူင်းသႂ် ၶိတ်းတူၵ်းသႂ်ႇၼင်ပၢတ်ႈသွင် ၼင်ပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းထႅင်ႈ ၵၢၼ်တေၸႃႉႁဵတ်းႁႅၵ်ႈၶွင်ႁဝ်း ဢမ်ႇမီးယၢၼ်သူႇၽေးၶဵၼ်မႃးယၢဝ်းတဝ်ႈၵဝ်ႇ။ ၶိင်ႇၼႃႇလီႇၵွင်းမွင်းယၢမ်း ၶိတ်းတူၵ်းသႂ်ႇၼင်ပၢတ်ႈ 26 ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇၼမ်ႉတွၼ်းၽွၼ်းလီ ႁဝ်းလႆႈၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်းၼၼ်ႉၶႃႈယဝ်ႉ။ မိူဝ်ႈၽုၵ်ႈၼႆႉ တႆႈၵၢင်ၼႂ်ၵေႃႈ ဢွၼ်တၢင်း 9 မူင်းၵၢင်ၼႂ် ၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉ တေၸႃႉၽႆးၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဢမ်ႇလီၵၢတ်ႈလီၵျႃႇ တႃႇတီႈတေလႆႈၽႆးၸပ်းတဵၼ်းတႆႈ ၼႂ်းလိူၼ်မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 15 တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႉလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ တီႈလႂ်ၵေႃႈ တွင်ႈထၢမ်ပႅပ်ႉ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ ၵႂႃႇယွမ်းတၼ်းၶိုတ်းပိူၼ်ႈၵေႃႈ ဢၵူဝ်ပွင်လႅင်း တီႈမၢႆၽူင်း ၶၢဝ်ပေႃႈၸေးလေးပၢၼ်ၵဝ်ႇလႆႈၶႃႈဢေႃႈ။ ၶွပ်ႈၶုၼ်မုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် တီႈပီႈၼွင်ႉႁဝ်းၶႃႈ လႆႈၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် လႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ မိူဝ်ႈၼႆႉ ၶၢဝ်ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမီး ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီးသေလႄႈ ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်ၵူႈ ၶွင်တႄႉတႄႉမႃး ၵူႈၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈဢထိၵ်ႉထၢၼ်ႇသူးတွင်း ၵၢဝ်ႇထိုင် သၼ်ႇတႃႉၵၢင်ၸႂ် ၶႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်းယူႇလီ ၶႂ်ႈလႆႈတၢင်းမၢၵ်ႈမီး ႁႂ်ႈလႆႈတၢင်းမၢၵ်ႈမီး ၶႂ်ႈလႆႈသုၼ်ႇလႆႈလၢပ်ႈ ၶႅၼ်းတေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တင်းၽူဝ်တင်းမေး ယူႇၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇ လႆႈၵျေႃႇတၢင်းပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ မိူဝ်းၼႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉၵၼ်သေလႄႈ ယူႇၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။